မႂ်ႇသုင်ၶႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ မႅၼ်ႈယၢမ်းၼႂ်းဝၼ်းထီႉ 9 လိူၼ်ထူၼ်ႈ 12 ၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ တပ်ႉသိုၵ်းၸိုင်ႈတႆး RCSS/SSA လႄႈ ၵူၼ်းမိူင်းႁူမ်ႈၵၼ်ၺွပ်းလႆႈၽူႈလၵ်ႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ၼႆၶႃႈၼေႃႈ ၸွမ်းၼင်ႇၵူၼ်းမိူင်းပိုၼ်ႉတီႈပွင်ႇၶၢဝ်ႇမႃးၼၼ်ႉသေ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵႂႃႇတီႉၺွပ်းၽူႈလၵ်ႉလူတ်ႉၶိူင်ႈ တီႈဝၢၼ်ႈသႃလႃး ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းတူၼ်ၼႆၶႃႈဢေႃႈ။ ၼႂ်းဝၼ်းၼၼ်ႉ ၸဝ်ႈၶွင်လူတ်ႉၶိူင်ႈ ၸိုဝ်ႈႁွင်ႉဝႃႈ သဵဝ်ႇႁူၺ်ႉ ဢဝ်လွင်ႈတၢင်းပိူင်ပဵၼ် လွင်ႈလႆႈထုၵ်ႇၺွပ်းၽူႈလၵ်ႉ တီႈၼႂ်းဝၢၼ်ႈ လၵ်ႉလူတ်ႉၶိူင်ႈၵႂႃႇၼၼ်ႉ တိူင်ႇလၢတ်ႈပၼ်တီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း 727 ၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS လႄႈ ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းၸိုင်ႈတႆး ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း လႆႈၵႂႃႇတီႉၺွပ်းဢဝ်ၽူႈလၵ်ႉ ၸိုဝ်ႈႁွင်ႉဝႃႈ မိၼ်းၶျၢၼ်ႉၵျေႃႇ ဢႃႇယု 19 ပီ ၸၢဝ်းမၢၼ်ႈ ယူႇဝၢၼ်ႈသႃလႃးမိူၼ်ၵၼ်လႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင် RCSS မီးဝႆႉၼၼ်ႉၼႆၶႃႈဢေႃႈ။ လူတ်ႉၶိူင်ႈဢၼ်ထုၵ်ႇၺွပ်း မိၼ်းၶျၢၼ်ႉၵျေႃႇ လၵ်ႉၵႂႃႇၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်း RCSS သိမ်းလႆႈသေ ဢဝ်ဢၢပ်ႈပၼ်ၶိုၼ်း တီႈၼႂ်းမိုဝ်း သဵဝ်ႇႁူၺ်ႉလႄႈ ၵေႃႉပဵၼ်ၸဝ်ႈၶွင်လူတ်ႉၶိူင်ႈယဝ်ႉ တူဝ်လီငၢမ်းလႄႈ ယူႇတီႈၸဝ်ႈၶွင်လူတ်ႉၶိူင်ႈၵေႃႈ ပဵၼ်ဢၼ်ႁူမ်ၸူမ်းသိူဝ်းတႄႉတႄႉဝႃႈဝႃႈယူႇၼႆၶႃႈ။ ၼင်ႇႁိုဝ်ပေႃႈမႄႈၵူၼ်းမိူင်းလႄႈ လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶဝ် ပေႃးတေလွတ်ႈၵၢင်းၽေးၶဵၼ်လူင် ယႃႈမဝ်းၵမ် ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA တေႁူမ်ႈမိုဝ်းၸွမ်း ပေႃႈမႄႈၵူၼ်းမိူင်းႁဝ်းၶႃႈထႅင်ႈသေ ၶိုင်ပွင်ႁဵတ်းသၢင်ႈၵႂႃႇၼႆၶႃႈဢေႃႈ။